ပီႈသၢဝ်ၼႆႉ ၵိၼ်ၶဝ်ႈသွႆးၵေႃႈ ဢမ်ႇႁွင်ႉၵေႃႈလႃႈ မႃးႁိူဝ်ႈ မႃးႁိူဝ်ႈလႃႈ ပေႃးဢမ်ႇႁွင်ႉၵေႃႈႁိူဝ်ႈ ဢၼ်ၼႆႉၼၼ်ႉဝႃႈ မႂ်းႁၼ်မႃး ဢဝ်ယႃႈသႂ်ႇၼႂ်းၶဝ်ႈဢႃႈ ၵိၼ်ၶိုၼ်းၼႃႇမႃး ၼႆႉၸဝ်ႈၼႆႉ ၵဝ်တေၵိၼ်လႄႈ ၵဝ်တေၵိၼ်လႄႈ လူဝ်ႇၶိုၵ်ႉပႄႇၸဝ်ႈၼႆႉ လူဝ်ႇဝၢၼ်ၼႃႇ လူဝ်ႇၵိၼ်ဢၢႆႈ ဢဝ် ဢၢႆႈၵူမ်ႈၶႂ်ႈၸႂ်ဝႆႉလႃႈ ဢဝ်ယႃႈသိတ်ႇႁႂ်ႈၶဝ်ႈဝႆႉလႄႈ ၵိၼ် ႁဵတ်းၼႆၼႆမႃး ၵိၼ်ၼႃႇ ၵိၼ်မူတ်းမူတ်း မဵဝ်းဢမ်ႇၸႂ်ႈ ၵိၼ်မူတ်းမူတ်းဢၢႆႈ ၼူဝႆႉၵိုတ်းဢိတ်းမႃး မဵဝ်းမၼ်းၵေႃႈဢမ်ႇၸႂ်ႈလႃႈ ယူႇဢဝ်ယႃႈမႃးသႂ်ႇၶဝ်ႈဢၼ်ၼႆႉႁူႉ မႃးဢဝ်ယႃႈသႂ်ႇဢမ်ႇၸႂ်ႈၼႆမႃး ၵိၼ်မူတ်းမူတ်းၵွၼ်ႇၼေႃႈ ၵိၼ်မူတ်းမူတ်းၵွၼ်ႇၼေႃႈ ၵိၼ်မူတ်းငွႆး မေႃႈၶိုၵ်ႉပႅတ်ႈၼႃႇ ၵိၼ်မူတ်းငွႆး ဢၢႆႈၼႆႉ မႃးယဝ်ႉၵေႃႈလႃႈ ယူႇမႃးယဝ်ႉၵေႃႈလႃႈ ဢမ်ႇၸႂ်ႈလႃႈ ၼႆႉၺႃးၵိၼ်တိၼ်မႃး ၵဝ်ႁူႉလွၵ်းလၢႆးမႃးယဝ်ႉ ဢၢႆႈၵူမ်ႈ ၵဝ်ႁူႉလွၵ်းလၢႆးမႃးယဝ်ႉ ဢၢႆႈၵူမ်ႈ မႂ်းၵႂႃႇႁဵတ်းၼႆႁင်းပိူၼ်ႈႁႃႉလႆႈ မိူဝ်ႈဢၢႆႈ မဵဝ်းဢမ်ႇၸႂ်ႈ မႃးယဝ်ႉၵၼ်ၼေႃႈၼႆႉ လူဝ်ႇမၼ်းဢမ်ႇပဵၼ်သင်မဵဝ်းမေႃႈ ဢၢႆႈၼႆႉလႃႈလီႁဵတ်းမႃး လႆႈလွင်ႈႁႂ်ႈၵိၼ်ၶဝ်ႈၼွၵ်ႈၼႆႉလူး ၶၢႆႉၶဝ်ႈမိူဝ်းၼႂ်းႁိူၼ်းၼွင်ႉလဵဝ်မႂ်း။ ႁိူဝ်ႈ ႁဵတ်းၼႆၵေႃႈ မႂ်းၵေႃႈလႆႈၵိၼ်ၶဝ်ႈသွႆးၵေႃႈ ဝႃႈဢမ်ႇႁွင်ႉၵၼ်မေႃႈ။ ၼင်ႇႁိုဝ်တေလႆႈၵိၼ်ဢၼ်လၢႆၼေႃႈ ႁိူဝ်ႈၼႆၵေႃႈ ၵဝ်ႁူႉလွၵ်းလၢႆးမႂ်းယဝ်ႉ ဢၢႆႈၵူမ်ႈ ၵမ်းမႂ်းတေၺႃးၵိၼ်ၼႃႇမႂ်း ဢၢႆႈၵူမ်ႈ မႂ်းတေၺႃးၵိၼ်ၵူၺ်း။ ဢၢႆႈၵူမ်ႈတႄႉ ၼမ်တဵမ်တူၺ်းႁေး ၵႂႃႇႁၼ်ပိူၼ်ႈၵိၼ်ၶဝ်ႈမုၼ်းထႅင်ႈယဝ်ႉ လူဝ်ႇ လဵပ်ႈဝၢၼ်ၼႃႇဝႃႈၼႆ။ လူဝ်ႇၶိုင်လွၵ်းလၢႆးမႂ်းၼႆႉ ၼင်ႇႁိုဝ်တေလႆႈၵိၼ်ၼႆႉ ၼမ်ႉသူမ်ႈၵေႃႈ တိုၵ်ႉမီးယူႇ ၵေႃႈလႆႈၶိုင်ၵၢၼ်မၼ်းၵူၺ်း ဢၢႆႈၼႆႉတႄႉ။ ၵိၼ်ၶဝ်ႈမုၼ်းၵေႃႈ ဢမ်ႇႁွင်ႉၵၼ်ၼႆမေႃႈ လႃႈလီႁဵတ်းၼႃႇလူးၼႆႉ လၢႆးသႂ်တႆးၼႃႇ သိတ်ႇၶဝ်ႈႁႂ်ႈၼႆ။ ဢူဝ်း လဵပ်ႈဝၢၼ်လဵပ်ႈမၼ်းၼႃႇမေႃႈ လႃႈလီႁဵတ်းၼႃႇ ၵိၼ်ၶဝ်ႈမုၼ်းၵေႃႈ ဢမ်ႇႁွင်ႉၵၼ်ၼႆ။ မႂ်းတေႁူႉၼမ်မႂ်းလႃႇ မႂ်းတေႁူႉၼမ်လႃႇ သၢတ်ႇ ၼႆႉၼႃႇ ဢၢႆႈၵူမ်ႈ မႃးလုၵ်ႉတၢင်းလင်မႃးၼႃႇ ယူႇယူႇ ဢဝ်ဢီႈယႃမႃးသႂ်ႇၶဝ်ႈမုၼ်းဢဝ်ၼႃႇ ၵိၼ်ၶိုၼ်းၼႃႇ ၵိၼ်ၶိုၼ်းၼႃႇ ယႃႇမႆႈၸႂ် ယႃႇမႆႈၸႂ် ၵေႃႈလႆႈၵိၼ်လႄႈ ဢၢႆႈပွၵ်ႈမႃးငွၵ်ႈတူၺ်းယဝ်ႉႁေး ၵိၼ်ၼႃႇ ၵိၼ်ၼႃႇ ၵိၼ်မူတ်းမူတ်း မဵဝ်းဢမ်ႇၸႂ်ႈ ယူႇဢဝ်ယႃမႃးသႂ်ႇၶဝ်ႈမုၼ်းၵေႃႈၼႃႇ ၵေႃႈတိုၵ်ႉၵိၼ်လီၵိၼ်ဝၢၼ်ၼႃႇမေႃႈ ဢၢႆႈၵူမ်ႈၼႆႉ မႅၼ်ႈၸႂ်ၵေႃႈ ဝႃႈၼႆ လူဝ်ႇ ဝၢၼ်ၼႃႇမေႃႈ လူဝ်ႇ ဝၢၼ်ပႄႇၸႂ်မႃး လူဝ်ႇ ႁႂ်ႈၵမ်းယႂ်ႇလူဝ်ႇၼႆၵႃႈ ၵိၼ်မူတ်းၼႃႇ လဵပ်ႈပႃးဝၢၼ်ၼႃႇ လဵပ်ႈပႃးဝၢၼ်ၼႃႇ ဢၢႆႈ ၵိၼ်မၼ်းၸင်ႇမႃးႁႄႉဝႃႈ ဢၢႆႈယွၵ်ႇၼႄႇ ယူႇမႃးယဝ်ႉၼႃႇၼႆႉ မႂ်းၺႃးၵိၼ်ၵေႃႈ ဢၢႆႈၵူမ်ႈ ၵဝ်ႁူႉယဝ်ႉ ၵမ်းမႂ်ႇလႄႈ ၵဝ်ႁူႉယဝ်ႉ ပၢတ်ႇၶေႃးမႂ်းပႆႇလႆႈ ၵူမ်ႈမႂ်းလႃႈႁဵတ်းမေႃႈ ဢၢႆႈၼႆႉ ယူႇမႃးယဝ်ႉၼႃႇၼႆမႃး ၵေႃႈတႃႇယူႇသႂ်ႇယႃၼႃႇ ၸဝ်ႈၼႆႉ လႃႈလီႁဵတ်းႁင်းၵဝ်မေႃႈ ဢၢႆႈၵူမ်ႈၼႆႉ ၼင်ႇတေလႆႈၵိၼ်ၶဝ်ႈပေႃးၼၼ်ႉ ဢဝ်ၼမ်ႉသူမ်ႈမၼ်း ႁဵတ်းၵႅင်မႃးသႂ်ႇၼႂ်းဝၢၼ်ႇၶဝ်ႈမိူဝ်ႈၼႆႉ ထႅင်ႈယဝ်ႉမႃးလႆႈ ဢူဝ်ႈ ယႃႇၼႆဝႃႈ လူဝ်ႇ ဢီႈယႃႁႃႉၼႆဝႃႈ ဢီႈယႃမိူၼ်ဝႃႈၼႆ ဢၢႆႈၼႆႉ မီးမူတ်းလႃႈလီႁဵတ်းၼႆ ၶႃႈတွင်းပၼ်ၶႃႈ ပီႈသၢင် ၶႃႈတွင်းပၼ်ၶႃႈ ပီႈ ၶႃႈတွင်းပၼ်ၶႃႈ ဢၢႆႈပွၵ်ႈလၵ်ႉဢဝ်ယႃဢၼ်ပုမ်ယႂ်ႇမႃးသႂ်ႇဢၼ်တႄႉမၼ်းယဝ်ႉၵေႃႈမႃးတႄႉ ႁေၵေႃႈ ဢၢႆႈၵူမ်ႈၼႆႉ မၼ်းတိုၼ်းတေၺႃးၵိၼ်ႁၢင်ႈယဝ်ႉၵေႃႈမႃးတႄႉ ႁႃႉ ၶႅင်မႃးလႃႈလီႁဵတ်းတီႈပိူၼ်ႈဢၢႆႈ ႁိူဝ်ႉ ၵိၼ်ၶိုၼ်းၼႃႇ သူပ်းမႃး ႁိူဝ်ႉ ၵိၼ်ၼႃႇ ၵိၼ်ၼႃႇ ၵိၼ်မူတ်းမူတ်းၼႃႇ လႆႈၵႃႈ လႆႈၵႃႈ မႃး မႃး ဢဝ်ၵိၼ်ၵူၺ်းၵေႃႈလႆႈ လူဝ်ႇ ၶိုၵ်ႉၼႃႇ မႅၼ်ႈၸႂ်ၼႃႇ ၼႆႉၸိူင်ႉၼႆ ၵိၼ်မူတ်းမူတ်းၵေႃႈလႆႈၵေႃႈလႆႈၼႃႇ လူဝ်ႇ ဝၢၼ်မႅၼ်ႈၼႃႇ ဢၢႆႈပွၵ်ႈလႆႈတၵ်း ၼႅၼ်ႈဢဝ်ႁေး မႃး မႃး ၵိၼ်မူတ်းမူတ်း လူဝ်ႇ ဢၼ်ၼႆႉလႆႈႁဵတ်းၼႃႇမေႃႈ လႃႈလႃႈ ဢၢႆႈမႅၼ်ႈၸႂ်ၵေႃႈၵူၺ်းမေႃႈ ႁႃႉ လူဝ်ႇ ႁဵတ်းၼႆ ၶႂ်ႈလႆႈၵိၼ်ၼႃႇ ၼႆႉ ဢၢႆႈၵူမ်ႈလႆႈၶူဝ်ၸႂ်ၵေႃႈမႃးတႄႉ မႃးလႃႈ ပရဝ်ႇပုမ်ယႂ်ႇပႆလႅဝ်း ၼႃႈတႃဢမ်ႇလီယဝ်ႉႁေး လၵ်ႉႁဵတ်းပိူၼ်ႈၼႆႉၼေႃႈ လႆႈပွင်ႇၶႆႈၵူဝ်ဝႆႉ ၺႃးၵိၼ်ၶၼ်မၼ်းယဝ်ႉ ဢၢႆႈၵူမ်ႈတႄႉ ၺႃးသႂ်ႇယႃႈပုမ်ယႂ်ႇ ဝႃႈၼၼ်ယဝ်ႉ မႂ်းၵေႃႈမႆႈၵူမ်ႈ မႂ်းၶႂ်ႈၵႂႃႇႁႃၵိၼ်ၶွင်လၢႆပိူၼ်ႈတိၵ်းတိၵ်းလူး ဝႃႈၼႆ။